ၵဝ်လႆႈမွၵ်ႇလၢတ်ႈၶေႃႈၵႂၢမ်းလီၵႂၢမ်းငၢမ်းၼေႃႈ၊ သူၵေႃႈလႆႈထွမ်ႇလႆႈငိၼ်းဢဝ်။ ၸင်ႇဝႃႈ ၶဝ်ၵေႃႈပဵၼ်ၵူႈၸွၼ်ႈၶူးမေႃ ၶူးလိူဝ်ၶူး ဢၼ်ႁူႉလိူဝ်ၶူးလၢႆးၵူၺ်း၊ ၵဝ်ၵေႃႈပဵၼ်ၵျွင်းသြႃႇဝႆႉၵေႃႈ ၵိၼ်ၵၢၼ်သွၼ်လိၵ်ႈၵူၺ်းဢႃႈ၊ ၵၢၼ်သွၼ်လိၵ်ႈတႆး လိၵ်ႈမၢၼ်ႈ လိၵ်ႈဢင်းၵိတ်ႉၵူၺ်းဢႃႈ။ ၼႆႉ ႁဝ်းမေႃၼႆၵူၺ်းဢႃႈ၊ တၢင်ႇမဵဝ်းႁဝ်းမေႃၵႃႉမေႃၶၢႆဝႃႈၼႃႇ။ ၵူၺ်းၵႃႈ ပဵၼ်ယူႇၼႆႉၵေႃႈယဝ်ႉယဝ်ႉ။ ပီႈၼွင်ႉၸုမ်းတူႈၶိူဝ်းတႆးႁဝ်း သူၵူၼ်းၼုမ်ႇ ၸိူဝ်းၼႆႉ ဢၼ်ၶိုၼ်ႈယႂ်ႇမႂ်ႇသုင်မႃးၸိူဝ်းၼႆႉ လူဝ်ႇမီးသတိဢၼ်ၼိုင်ႈ၊ မီးသတိဢၼ်ၼိုင်ႈ။ မိူင်းႁဝ်းၼႆႉ မီး 33 မိူင်း၊ 33 ၸဝ်ႈၾႃႉ၊ လွႆၼိုင်ႈလွႆၼိုင်ႈ တူင်ႈလႄႈတူင်ႈ မိူင်းလႄႈမိူင်းၵေႃႈ မိူဝ်ႈဝၼ်းၼၼ်ႉၵေႃႈ ယူႇၸွမ်းၵၼ် ၵိၼ်ၸွမ်းၵၼ်မႃး လီငၢမ်း။ ၵူၼ်းၼႂ်းမီးမိူင်းတႆးၼႆႉ ပဵၼ်ပီႈၼွင်ႉမူတ်းမူတ်းဢႃႈ။ ႁဝ်းဢမ်ႇတႅၵ်ႇဢမ်ႇယၢႆႈ ဢမ်ႇၽၢတ်ႇဢမ်ႇၽႄၵၼ်။ မိူဝ်ႈၵွၼ်ႇၼႆႉ ဢွမ်ႇလွမ်ႉၽၢပ်ႇၵၼ်ၼႆႉ ဢဝ်ၵၼ်ဝႃႈပၵ်းၵၼ်လီ။ ပိူၼ်ႈဝႃႈ ၸၢႆးႁၢမ်ငဝ်ႈ ယိင်းႁၢမ်ပၢႆ ၸႃႉ။ ၵူၼ်းၸၢႆးၼႆႉ မၼ်းယႅင်ႈၼႆႉ ႁၢမ်ငဝ်ႈမၼ်းၼေႃႈ သမ်ႉပၢႆၼႆႉ သမ်ႉ ၵူၼ်းၵဝ်ႈၵေႃႉ ၵဝ်ႈၵႄႇ ႁႃၽိုၼ်းသေ ၵူၼ်းမေႃမီးဝႃႈ။ တွင်းသူယၢမ်ႈပဵၼ်မႃး ၼၼ်ႉ တွင်းပဵၼ် တွင်းသူယၢမ်ႈပဵၼ် သူၵူၼ်းဢူၼ်ႈ လူဝ်ႇဝႆႉသတိ။ ၵူၼ်းၵဝ်ႈၵေႃႉၵဝ်ႈၵမ် ၵူၼ်းၼမ်ၵိၼ်ဢမ်ႇၵဵင်ႈဝႃႈ။ ၵူၼ်းၵဝ်ႈၵေႃႉၵဝ်ႈၵႄႇ ႁႃၽိုၼ်းသေ ၵူၼ်းမေႃမီးဝႃႈ။ တႆးႁဝ်း တွင်းႁဝ်း တႆးႁဝ်း တွင်းယၢမ်ႈပဵၼ်ၸိူင်ႉၼၼ် တွင်းယၢမ်ႈပဵၼ် သူၵူၼ်းယူႇမႃးလႄႈ တွင်းပဵၼ် ၵူၼ်းၵဝ်ႈၵေႃႉၵႄႇ ႁႃၽိုၼ်းသေ ၵူၼ်းမေႃမီးဝႃႈ။ ၵဝ်ၵဝ်မဝ်းမဝ်း မဝ်းမဝ်းၵဝ်ၵဝ် တႅၵ်ႇတႅၵ်ႇယၢႆႈယၢႆႈ ၽၢတ်ႇၽႅတ်ႇၽေးဝႆႉၵၼ်လႄႈ သူပဵၼ်တႆးၶဝ်ႈၼဵဝ် သူပဵၼ်တႆးၶဝ်ႈၼဵဝ် သူပဵၼ်တႆးၶဝ်ႈၸဝ်ႈၼႆႉ ၶဝ်ႈၼဵဝ်ၼႆႉ မိူဝ်ႈၵွၼ်ႇၼႆႉ ႁဝ်းဢမ်ႇၵိၼ်ၶဝ်ႈၸဝ်ႈ ႁဝ်းၵိၼ်ၶဝ်ႈၼဵဝ်ဝႆႉ ပၼ်ႇ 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 ပဵၼ်ၵွၼ်ႇလဵဝ်ၵၼ်မႃး ၶဝ်ႈၸဝ်ႈၼႆႉ ပုပ်ႉပၼ်ႇၵေႃႈ ယႂ်ႇၼႃႇ ၼႆႉ ယႃႇပေပဵၼ်တႆးၶဝ်ႈၸဝ်ႈ ဢွၼ်ၵၼ်ပဵၼ်တႆးၶဝ်ႈၼဵဝ်မူတ်းမူတ်း ပၼ်ႇၼႆႉ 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 ၼိုင်ႈပၼ်ႇၼိုင်ႈ ၵႄႇၼေႃႈ ပဵၼ် လီၶေႃးၶူမ် ႁဝ်းလီၶေႃးၶူမ် ႁဝ်းလီၶေႃးၶူမ် ၼႃႇ ႁဝ်းဢမ်ႇပၼ်ႇၵၼ် ဢမ်ႇလၢမ်း ဢမ်ႇၽၢမ်းသဵင်ပဵင်းပၢၵ်ႇၵၼ် ဢၢႆႈဝႃႈ ၸီႇယႃႈၽဝ်ဢႃႈ ၵွမ်ႉတႄႉဝႃႈ ၵွင်ႈဝႃႈ ၸီႇၵေႃႈၽဝ်ဢႃႈ ၵွင်ႈဝႃႈ ၸီႇၵူၼ်းၽဝ်ဢႃႈ ယႃႇပေပဵၼ်ၸိူင်ႉၼၼ် သူၵူၼ်းဢွၼ်ႇၼႆႉ ႁဝ်း သြႃႇသူၵေႃႈလၢတ်ႈ ႁဝ်းၵေႃႈဢမ်ႇလႆႈငိၼ်းၼႃႇ ၵူၼ်းဢွၼ်ႇၼႆႉ ၸႂ်မႂ်ႇတူဝ်မႂ်ႇ ႁႅင်းမႂ်ႇ တူဝ်ဝႆႉလိုၼ်းငၢမ်း ႁႅင်းသူ မၼ်းမီးသႅင် မီးလႆႈသႅင် ယႃႇပေႁႂ်ႈမၼ်းပဵၼ်လၢႆၼႆႉ ႁႅင်းဢၼ်မီးလႆႈသႅင် ယႃႇပေႁႂ်ႈလႆႈၽိတ်းၵၼ် ယႃႇပေလႆႈႁႅမ်ၵၼ် ယႃႇပေလႆႈမေႃးၵၼ် ယႃႇပေလႆႈထႃႉၵၼ် ယႃႇပေလႆႈလႃႇၵၼ် ယႃႇပေပွင်ႉၵၼ် ၼႆႉ တႆးၼုမ်ႇၶဝ် လူဝ်ႇဝႆႉသတိ၊ တႆးၼုမ်ႇၶဝ် လူဝ်ႇဝႆႉသတိတႄႉတႄႉ ၼႃႇ။ ဢၼ်ပူၼ်ႉမႃး ပၢၼ်ၵွၼ်ႇပၢၼ်ဢွၼ် ႁဝ်းပဵၼ်သင်မႃး ႁဵတ်းသင်မႃး ႁဵတ်းၼႆ ၶိုၼ်းၶႆႈလီလီ ၶိုၼ်းၶႆႈလီလီ။ မိူဝ်းၼႃႈၼႆႉ ႁဝ်းလူဝ်ႇပဵၼ် ႁဝ်းလူဝ်ႇယူႇပဵၼ်ၵူၼ်းထႅင်ႈ မိူဝ်းၼႃႈ ႁဝ်းလူဝ်ႇယူႇပဵၼ်တႆးထႅင်ႈ မိူဝ်းၼႃႈ သူတေယူႇ တႃႇတေပဵၼ်မိူဝ်ႈဝႃး မိူဝ်ႈၽုၵ်ႈ မိူဝ်ႈၼႆႉၵေႃႈဢမ်ႇၸႂ်ႈ၊ မိူဝ်းၼႃႈၵေႃႈ လူဝ်ႇပဵၼ်တႆးထႅင်ႈ။ ၶိူဝ်းတႆးၼႆႉ မၼ်းလူဝ်ႇယူႇ ဢသၢၵ်ႈယၢဝ်းယၢဝ်း။ တၢင်းႁူႉတၢင်းႁၼ်ၵေႃႈ တၢင်းႁူႉတၢင်းႁၼ် တၢင်းမေႃ တၢင်းႁဵတ်းတၢင်းသၢင်ႈ ႁႂ်ႈမၼ်းတဵင်ထူၼ်ႈ ႁႂ်ႈမၼ်းၶိုတ်းပိူၼ်ႈ ႁႂ်ႈမၼ်းၸႃႉႁႂ်ႈပိူၼ်ႈ။ ၼႆႉၸင်ႇဝႃႈ တႆးငၢၼ်း တႆးလူင် တႆးယႂ်ႇ ဝႃႈ ပိုၼ်းတႆးႁဝ်းၼႆႉ ပိုၼ်းတႆးႁဝ်း တွင်းသူ ႁဝ်းဢမ်ႇႁူႉ သူႁူႉ ပိုၼ်းတႆးၼႆႉ တႆးမီးမႃး မီးလႆႈယူႇၼႂ်းမိူင်း ၼင်လိၼ်ၽိူၵ်ႇမိူင်းၼႆႉ လၢႆလၢႆပီဢႃႈ ႁူႉ ဝႃႈမူႇၵေႃႈမူႇၼႆလႄႈ မူႇႁူႉ ႁဝ်းယူႇမႃးၼႆႉ ၼင်လိၼ်မိူင်းၼႆႉ လႆႈ 4000 ပီယဝ်ႉ။ 4000 ပီယဝ်ႉ ႁဝ်းယူႇဝႃႈ ဢၼ်ၵဝ်ႁူႉၼႃႇ ဢၼ်ၵဝ်ႁူႉတႄႉ ပဵၼ်ၼႆၵွၼ်ႇၼႃႇ။ 4000 ပီၼႆႉ ၵူၼ်းဢၼ်ယူႇလႆႈ ၶိူဝ်းၵူၼ်းဢၼ်ယူႇလႆႈ 4000 ပီတႄႉ ငၢႆႈငၢႆႈ ငၢႆႈငၢႆႈ။ ပိဝ်လူမီးသူယၢင်ႇ ပိဝ်လူမီး ႁႃမိူင်းမၢၼ်ႈမႃးၼႆႉ ပိဝ်လီ ပိဝ်မီးဢႃႈ ႁႃႉ 2000 ဝႆႉ 2000 ႁၢႆဝႃႈ ႁဝ်းၼႆႉ ယူႇမႃး 4000 ပႆႇႁၢႆ ႁႃႉ ပႆႇၵတ်ႉလႄႈ သူပႆႇၵတ်ႉ ၵူၼ်းၵတ်ႉၵေႃႈလႆႈ ၵူၼ်းၵတ်ႉ ၵူၼ်းၸဵတ်ႇ ၵူၼ်းၵၢၼ် ၵူၼ်း သီႇပီႇပႆႇႁၢႆ သူပႆႇႁၢႆ သူပႆႇႁၢႆ ၼႃႇ သူပႆႇႁၢႆၼႃႇ။ သူတေႁဵတ်းၼၼ်ႁၢႆလႄႈ သူတေဢမ်ႇႁဵတ်းၼၼ်ႁၼ်ႁၢႆလႄႈ ၼႆႉ လူၸွပ်ႈငၢၼ်းငၢၼ်းၼၼ်ႉလႄႈ ပေႃးသူၶႂ်ႈႁဵတ်းႁႂ်ႈမၼ်းႁဝ်းဢမ်ႇႁၢႆၼႆ ႁဝ်းလူဝ်ႇၽွမ်ႉသဵင်ပဵင်းပၢၵ်ႇၵၼ် လူဝ်ႇပဵၼ်လွၼ်ႈပဵၼ်ၵၼ်။ လူဝ်ႇပဵၼ်တႆးၵမ်းလဵဝ် ၵမ်းလဵဝ်။ လူဝ်ႇပဵၼ်တႆးၵမ်းလဵဝ် ၼိုင်ႈၵေႃႉၼိုင်ႈပတ်ႉ ၼိုင်ႈၵေႃႉၼိုင်ႈၵေႃႉၼိုင်ႈပတ်ႉ။ မိူဝ်ႈလဵဝ်ၼႆႉ ဢဝ်ၼႆႉ ပွင်ႇသင် ၽိတ်းၵၼ် ထဵင်ၵၼ် ၼႄၵၼ် ၼႄၵၼ်။ မီးၵႂၢမ်းၶေႃႈၼိုင်ႈ သြႃႇလႆႈသင်ႇဝႆႉ တွင်းဝႆႉလီလီ သြႃႇၵေႃႈလႆႈသင်ႇၵႂၢမ်းၶေႃႈၼိုင်ႈ ယႃႇပေၼႄၵၼ် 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 ဢွၼ်ၵၼ်မႄးၵၼ် ဢွၼ်ၵၼ်မႄးၵၼ် ဢွၼ်ၵၼ်မႄးၵၼ်။ သွင်ၵေႃႉ ၼႄလႄႈမႄး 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 ၼႄလႄႈမႄး။ ပေႃးသူၸိၵ်းတႆးဢၼ်ၼႄၵၼ်ၼေႃႈ ဢဝ်သူဝႃႈလႄႈ။ ပေႃးသူတႆး ၸိၵ်းတႆးဢၼ်ၼႄၵၼ်ၼေႃႈ ဢဝ်သူဝႃႈလႄႈ။ ပေႃးသူၸိၵ်းတႆးဢၼ်မႄးၵၼ်ၵေႃႈ ဢဝ်သူဝႃႈလႄႈ။ သူတေဢဝ်လႄႈ တေမႄးၵၼ်ၼႆ တေဢဝ်ၼႄၵၼ်ၼႆ ဝႃႈလႄႈ။ မႃးယဝ်ႉ မၼ်းၵေႃႈယႃႇသဵင်ဢမ်ႇလင်။ သူတေၼႄၵၼ်ၼႆ မႄးၵၼ်ၼႆ လႆႈယဝ်ႉ မႂ်းၵေႃႈ သူတေၵႂႃႇၼႄၵၼ် ဢၢႆဝႆႉသီႇဝႆႉၽဝ် ၵဝ်ၵေႃႈပဵၼ်မူ မႂ်းပဵၼ်မႃ ၵဝ်ပဵၼ်မူ မႂ်းမႃ တိၵ်းတိၵ်းၼႆလႄႈ မိူဝ်းၼႃႈၸဝ်ႈ တေၵႂႃႇယူႇၵႃႈလႂ် ၼႆႉတေယူႇၵႃႈလႂ်။ သူဝႆႉသတိ ဝႆႉသတိ။ တႆးၼႆႉ ပႆတၢင်းပႆသဵင်ႈ ပႆသဵင်ႈ ပႆတၢင်း ပႆတိၵ်းတိၵ်း ပႆတိၵ်းတိၵ်း ပႆတိၵ်း ပႆမႃး ပႆၼႃႈ တူၵ်းထုၵ်ႇမူတ်း သူမႃးပဵၼ်မႃးတီႈယၢင်ႇၵုင်ႇၼႆႉ သူႁႄႉမႃးႁူႉ သူပႆမႃး ပူႇဢဝ်မွၼ်ဢဝ် ပႆဢဝ်မွၼ် ပူႇဢဝ်မွၼ်ဢဝ် ပူႇဢဝ် ပႆ ပႆ လူင်းမႃးသေ မၼ်းလႄႇ လူင်းမႃးတူၺ်းယၢင်ႇၵုင်ႇ။ မိူဝ်ႈတႄႇၸႃႉမၼ်းၼႆႉ ႁဝ်းယူႇမိူင်းၶႄႇၼႆႉ တူင်ႉႁွင်ႈႁူဝ် ႁွင်ႈႁူဝ် ႁွင်ႈႁူဝ်ဢႃႈ ၵမ်းလဵဝ် ႁွင်ႈႁူဝ်ဢႃႈ။ ၼမ်ႉႁွင်ႈႁူဝ်ၼႆႉ ႁဝ်းယူႇၵႃႈၼၼ်ႉၼႆႉ၊ ၼမ်ႉယၢင်းဝႃႈ ယၢင်းသီႇ ႁဝ်းယူႇၵႃႈၼၼ်ႉ။ မိူဝ်ႈၼၼ်ႉ ႁဝ်းတေလူင်းမႃး မႃးယူႇ တႄႇဝၢၼ်ႈတႄႇမိူင်း တႄႇဝၢၼ်ႈတႄႇမိူင်း မႃး မိူင်းၶႄႇပွတ်းႁွင်ႇၼႆႉ ၶႄႇတႄႉပဵၼ်မီးမိူဝ်ႈၼၼ်ႉ၊ မိူဝ်ႈတႆးသူမႃးယူႇၼႆႉ ၶႄႇပဵၼ်မီး ၵႂႃႇထၢမ်ၼႆလႄႈ ၶိုၼ်းပုၼ်ႈၽတ်းလႄႈ ပပ်ႉဢၼ်ၼိုင်ႈၵေႃႈ ႁၼ်မႃး China before the Chinese ဝႃႈ၊ China before the Chinese, China before the Chinese။ တီႈမိူဝ်ႈၶႄႇၵေႃႈ ပႆႇၽႅဝ်ၼႆႉ တႆးၽႅဝ်တၢင်း မိူင်းၶႄႇ။ ၵူၺ်းၵႃႈ မၼ်းလီယွင်ႈမႃးဝူႈ။ ႁဝ်းၼႆႉ မႃးယူႇ တႄႇမၢၼ်ႈတႄႇမိူင်းတႄႇၶပ်ႉ ပေႃးတႄႇမွၼ်ႇ ဝၢၼ်ႈၼႆႉ ဝၢၼ်ႈၼႆႉ မိူင်းဢႃႈ ဝၢၼ်ႈမိူင်းၼႆႉ တႆးတႄႇယဝ်ႉမူတ်းဢႃႈ ၼႂ်းၵမ်ႇၽႃႇၼႆႉ။ ဝၢၼ်ႈဝႃႈ မိူင်းဝႃႈ မိူင်းဝႃႈ ဝၢၼ်ႈဝႃႈ မၢင်ဝႃႈ သိုင်ႇတိူင်းမိူင်းတႆးဝႃႈ ၶဝ်ၶၢႆႉမႃး ၶၢႆႉမႃး ၵူၼ်းပိုတ်ႇၶဝ်မႃး မႆႈဢွၵ်ႇ။ ႁဝ်းၼႆႉ မီးတႆးသၢမ်မဵဝ်း။ မိူဝ်ႈဝၼ်းၼၼ်ႉၼႆႉ မိူဝ်ႈၼႆႉ တႆးဢၼ် တႆးပိူၼ်ႈပေႉၵိၼ်ႁဝ်းဢေႃႈလႄႈ ၵႂႃႇပဵၼ်ၶႃႈပိူၼ်ႈ။ တႆးဢၼ်ၵူဝ်လႄႈ ပိူၼ်ႈဝႃႈၵေႃႈ လႄႈ ၵူမ်ႈႁူဝ်လႄႈ ၼွမ်းပိူၼ်ႈ။ မီးတႆးမဵဝ်းၼႆႉ ဢမ်ႇၶႂ်ႈယူႇတႂ်ႈပိူၼ်ႈ၊ ဢမ်ႇၶႂ်ႈၼွမ်းပိူၼ်ႈ၊ ဢမ်ႇၶႂ်ႈပဵၼ်ၶႃႈပိူၼ်ႈ။ သမ်ႉပၢႆႈလူင်းမႃး ပၢႆႈၵႂႃႇတႄႇဝၢၼ်ႈ ပၢႆႈၵႂႃႇတႄႇမိူင်း ပၢႆႈၵႂႃႇတႄႇဝၢၼ်ႈ ပၢႆႈၵႂႃႇတႄႇမိူင်း။ မိူင်းႁဝ်းတႄႇမႃး ဢၢၼ်ႇဝႆႉ ဝၢၼ်ႈႁဝ်းၶဝ် တႆးယူၼ်းၼႃႇ တႆးၶိုၼ်ႈၼႃႇ တႆးလိဝ်ႉဢႃႈ ၼၼ်ႉမၼ်းၼႃႇ။ ႁဝ်းဢမ်ႇႁၢႆလႆႈဝႃႈ ဢူဝ်း ႁဝ်းဢမ်ႇႁၢႆလႆႈ။ ၵူၺ်းၵႃႈ ႁဝ်းလူဝ်ႇမီးၸႂ်မႃးတူၺ်းမႃး သဵင်ႈၽွမ်ႉသဵင်ႈပဵင်းပၢၵ်ႇ ႁႃပိၺ်ႇၺႃႇ ပိၺ်ႇၺႃႇတိၵ်းတိၵ်း ဢဝ်ပိၺ်ႇၺႃႇတိၵ်းတိၵ်း ဢဝ်ပိၺ်ႇၺႃႇတိၵ်းတိၵ်း။ ပေႃးသူဢမ်ႇသိမ်းလႆႈၼင်ႇၼႆ သူသုမ်းသီးပႂ်ႉဢေႃႈလူး၊ သီးပႂ်ႉဢေႃႈ တႆးၵၢတ်ႇၵႆႉမူတ်း။ မၼ်းၼင်ႇၼႆၼႆႉ ဢဝ်တႄႉငၢႆႈယိၼ်း ဢဝ်တူၵ်းတႅၼ်းမူတ်းၼႃႇ။ သီးပႂ်ႉဢေႃႈ မႃးႁၢႆမူတ်း။ မႄႈတႆးႁဝ်းၶဝ်တႄႉ လီဢၢမ်းဢႃႈ ၵွင်ႈမူၺ်ၶဝ်ႈသွႆး။ ၶဝ်ႈမႄးၶဝ်ႈလၢမ် ၶဝ်ႈမွႆႈၶဝ်ႈတူၵ်းၵၼ် ၵႂႃႇတႆးၵႃႈတီႈမိူင်းထႆးၼႆႉ ၵႂႃႇတႆး သြႃႇဝႃႈ သူမႃးၵႃႈလႂ်မႃး။ ၶဝ်ဝႃႈ လုင်း မိူင်းပၼ်ႇမိူင်းၼၢႆးမႃးၼႆႉ။ သူမႃးဢၼ်ၵေႃႉၶၢႆၶဝ်ႈတူမ်ႈငႃး ၵႃႈၶဝ်ႈသဵၼ်ႈ ၵေႃႉၶၢႆၶဝ်ႈသွႆး ၵေႃႉၵဵပ်းၶူဝ်း ၵေႃႉသမ်ႉမေႃပီႇတၢင်ႇ ၵူၼ်းမေႃပီႇတၢင်ႇၼႆႉ ၵႃႈမိူင်းထႆးၼမ်ၸႃႉ ၵေႃႈလႆႈႁႃမၼ်း တႆးပီႇတၢင်ႇ သရႃႇတႆးၼႆႉ ၵႂႃႇႁၼ် ၵႂႃႇၵႃႈတီႈ မႄႈႁွင်ႇသွင် မႃးပၢဝ်ႉၵေႃႈလႆႈၵႂႃႇႁၼ် ၼမ်ၸႃႉ။ ႁဵတ်းသင်မႃး ႁဝ်းသြႃႇႁဵတ်းယဝ်ႉဝႃႈ ဢီႇၼၢင်း ၵဝ်မႃးႁွင်ႉသူ မႂ်းလူဝ်ႇၶိုၼ်းမိူဝ်း မိူဝ်းႁဝ်း သူပဵၼ်မၢၼ်ႈပဵၼ်မိူင်း ပဵၼ်ႁူသုၼ်သူႁိူၼ်းသူမႃးၼႆႉ မိူဝ်းဢဝ်ၵႂႃႇမူတ်းယဝ်ႉ ၶိုၼ်းမိူဝ်း။ ၶဝ်ထၢင်ႇ ၶဝ်ၼွၼ်းထဝ်ႈ ၶဝ်ပဵၼ်ၶုၼ်ဢႃႈ ယႃႇပေလႆႈယွၼ်းမိူဝ်းၶႃႈ ႁႂ်ႈယူႇ လႆႈယူႇလႆႈ 3 ပီ 4 ပီ ႁႂ်ႈႁွမ်ငိုၼ်းလီၵွၼ်ႇၶႃႈ။ ပေႃးငိုၼ်း ပေႃးၶိုၼ်းမိူဝ်းၵေႃႈ ႁႂ်ႈလႆႈ ႁႂ်ႈသုၼ်ႇႁႂ်ႈလဵဝ်ၼႆဝႃႈ။ ႁဝ်းၶႃႈ ၶုၵ်းၸႂ်ယူႇ ႁိူၼ်းယွၵ်ႇၵၼ် ႁဝ်းၶႃႈၼႆႉ မိူင်းတႆးၵေႃႈ ၵူၺ်းဝႃႈ မိူဝ်ႈလဵဝ် ယႃႇပေမီးငိုၼ်းၼႃႇ ႁဝ်းၶႃႈ ယႃႇပေလႆႈမိူဝ်းၸွမ်းလုင်းႁဝ်းၶႃႈၼႆဝႃႈ။ ႁဝ်းယွၼ်းယူႇလႆႈ 4-5 ပီၼိုင်ႈ မၼ်းလူဝ်ႇႁွမ်ငိုၼ်းၵွၼ်ႇၼႆဝႃႈ။ ဢေႃႈ ယိင်ႈယွၵ်ႇၶဝ်ဢႃႈ တႃႇဝႃႈ ၵေႃႈလႆႈ မၼ်းပဵၼ်ၸိူင်ႉၼၼ် ၵေႃႈပဵၼ်ၸိူင်ႉၼၼ်လႄႈ တၢင်းၶဝ်ယိင်းၶဝ်ၼႃႈ တၢင်းသူမူၼ်း သြႃႇလူင်ထွမ်ႇ သြႃႇလူင် မၼ်းလၢတ်ႈမၼ်းၼႆၼႆႉ ႁႂ်ႈမၼ်းပဵၼ်တီႈၵိုတ်း ၵၢၼ်ႁဝ်းၼႄၵၼ် တီႈႁႂ်ႈပဵၼ်ဝၼ်းဢဝ် ဢၼ်ႁဝ်းၵိုတ်းလွင်ႈၼႄၵၼ်ၼႆႉ ၼႃႈ ႁႂ်ႈမၼ်းတႄႇလွင်ႈၼႄၵၼ် ၵႂႃႇမၼ်းၼႃႈ လုၵ်ႉၵႃႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ တေႃႇတႆးႁဝ်းတေယူႇ ဢသၢၵ်ႈယၢဝ်းယၢဝ်းၼႆႉ ႁဝ်းဢၢပ်ႈပၼ်သူမူတ်းမူတ်းယဝ်ႉ ၵမ်းၼႆႉ ဝႃႈ ဢွၼ်ၵၼ်ၶတ်းၸႂ်ၶိုၼ်းၵေႃႈ ယိင်ႈပႆႇမၼ်းတေၵမ်လႃႈ ၼႆဢႃႈ ပေႃး